ၵွၼ်ႇယွင်ႈ သူလႆႈမႃးၵႃႉမႃးၶၢႆ ၵွၼ်ႇမႃးၵႂၢင်ႈမႃးၵၢႆၼွႆႉၼေႃႈ။ သင်ၼႆၵူၼ်းလဵဝ်ပၼ်တႃႇ ပလုၵ်ႈသၢင်ႇဢေႇ ပႅပ်ႈပႃႈပျေႃႇၶဝ်ဢႃႈ ယူႇလီၵိၼ်ဝၢၼ် ပီပၢႆဝၼ်းသိုဝ်ႈၶႃႈၼႃႈ ယူႇလီမီးငိုၼ်းၶႃႈလႃႈ မင်ႇၵလႃႇ တၢၼ်ႇတၢၼ်ႇယႂ်ႇယႂ်ႇ ၶႂ်ႈလႆႈၼိုင်ႈပၼ်ႇဝႃႈ ပေႃးၼႆ။ ၼႆႉၶႃႈဝႃႈ လမ်းသၢမ်လႆႈၵေႃႈ ၸင်ႇႁႂ်ႈပဵၼ်ၸႂ်ဢႃႈ သၢမ်လၢၼ်ႉၵႄႈၶၼ် ယွၼ်ႉၵႂႃႇလႃႈ ၼႅင်ႈပႃးပေႃးၸိုဝ်ႈ။ မႃးၼႆႉ မင်ႇၵလႃႇ ယဝ်ႉသေၵမ်းသေၶႃႈ ဢတႃႇတွၼ်ႈၵေႃႈ ၼႆႉၶႃႈၼေႃႈ မင်ႇၵလႃႇ ပၼ်ၵေႃႈ လူင်းသၢင်ႇဢီႈ မီးပေႃးပီႈၸဝ်ႈ ပဵၼ်ၸဝ်ႈၼေႃႈ မင်ႇၵလႃႇ ပႃႇလမ်းၽူႈလႄႈၼေႃႈ မီး သဵင်ဢွင်ႈဢီႈ ၶႃႈတီႈၶႃႈ ၵေႃႈယဝ်ႉၼေႃႈ ပႃႇပီႇဢိူၺ်း ဢၼ်လႆႈမႃး မိူဝ်ႈၵိုင်ႇႁူႉၸၵ်းၵႃႈ မိူၼ်ၵူၼ်းမႃးၵေႃႈ ၸူမ်းယဝ်ႉ ယိၼ်းၶႃႈၶူၼ်း ၼႅၼ်ႈၼႃႇၼႃႇ ဢၼ်လႂ်ၼၼ်ႉၶႃႈ ဢေႃႈ ပႃႇမင်ႇၵလႃႇ ပၼ်ပႃႇပီႇၵေႇၼၵ်းၼႃႇ ၸႂ်ႁႃႉ ၵေႇၼၵ်းၼႃႇ ၸႂ်ႁႃႉ ၼႃႇ။ ၶၼ်ႇၶိုၼ်ႈ ၼႃႈၸိုၼ်ႈတႃဝၢၼ် သိုဝ်ႈယဝ်ႉၶၼ်လူင်း ၵိုတ်းသူင်ၼႃႈဢူၼ်ႈ သိုဝ်ႈၶဵဝ်ၸၢင်ႇလႆလူမ်း ၸူမ်ၸိုၵ်းပဵၼ်ၵွင်ၼီႈ သိုဝ်ႈယဝ်ႉထၢင်ႇပႅတ်ႇလၢႆ ဝၢႆႇမႃးပိူၼ်ႈၸူမ်ၶႆႈ သိုဝ်ႈၽိတ်းဢမ်ႇသုမ်းလၢႆ ၶိုၼ်ႈၶၢႆပေႃးလႆႈယူႇ သိုဝ်ႈၽိတ်းယႃႇမႆႈ ၶႆႈမျၢတ်ႈဢမ်ႇယၢပ်ႇ သိုဝ်ႈၶဝ်ႈလႆႈပႃးယေး ဢဝ်မေးလႆႈပႃးလုၵ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶဵဝ်ၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼႂ်းလူၵ်ႈလေႃးၵီႇယႃႇ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆး ဝိၼ်ဝၢႆႇ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်လႂ် ၼႃႈၵၢၼ်လႂ်သေတႃႉၼႆၵေႃႈ ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၽူဝ်မေးသင်ႇသွၼ်သုင်မႃး ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈမေႃသိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် သြႃႇသမႃး ၽိတ်ႈပၢင်း ၵူႈၸဝ်ႈၵူႈပႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တီႈငဝ်းၶၢဝ်းၼႃႇရီႇ ၵွင်မွင်းယၢမ်းမႃး မိူဝ်ႈၼႆႉ ၼမ်ႉၵႂၢမ်းတႆးပၢၼ်ၵဝ်ႇ ပဵၼ်ၼမ်ႉၵႂၢမ်းၶွင်ၼၢင်းၸၢမ်ၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၸၢမ်ၶိူဝ်းၼႆႉ ဢလူဝ်း သဵင်ပိူၼ်ႈ ပိူၼ်ႈႁွင်ႉၼႂ်းသဵင်သုင် ပီႈၼွင်ႉႁဝ်းၶႃႈ ႁွင်ႉႁူဝ်ဝၢၼ်ႈပုၼ်ႉ ႁၢင်ဝၢၼ်ႈပုၼ်ႉ ၵေႃႈပေႃးလႆႈယိၼ်းၸွမ်းဢႃႈ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈပဵၼ်သဵင်သုင်ၶႃႈ။ ၵၢၼ်ႁွင်ႉၵႂၢမ်း ဢမ်ႇဝႃႈၵႂၢမ်းတႆးပၢၼ်ၵဝ်ႇပၢၼ်မႂ်ႇလင် ၵႂၢမ်းလွင်ႈၶူင်းလင်ႇၵႃႇၵပျႃး မၼ်းမီးသဵင်တႅမ်ႇ မၼ်းမီးသဵင်ၵၢင် မၼ်းမီးသဵင်သုင် မွင်ပွၵ်ႈ မွင်ၵေႃႉ ၼႂ်းၼိုင်ႈပုၵ်ႈၵေႃႈ မီးတၢင်းတႅမ်ႇ မီးတၢင်းၵၢင် မီးတၢင်းသုင် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸၢမ်ၶိူဝ်းၼႆႉ ပိူၼ်ႈပဵၼ်ၵူၼ်းဢုတ်ႉဢုတ်ႉလဝ်ႈလဝ်ႈသေလႄႈ ပၢၼ်ၵူၼ်းႁဝ်း ၵူင်ၶေႃးပိူၼ်ႈယႂ်ႇ ပိူၼ်ႈၵေႃႈလႆႈႁွင်ႉသဵင် ၸိုဝ်ႈသဵင်လိုဝ်းလင် ပဵၼ်မေႃၵႂၢမ်းတႆးပၢၼ်ၵဝ်ႇၶႃႈ။ လွမ်မုၼ်တူၼ်ႈၸႂ် ပၼ်သဵင်ၵွင်မွင်းတႆးပႃးလႄႈ တေလႆႈထွမ်ႇယိၼ်းၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ၸွမ်းၵၼ် ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵွၼ်ႇလိူမ်လႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ႁၢတ်ႇယၢၼ်သၢၼ်ပီႈမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၶွင်မိူင်း မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸၢႆး ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႈၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ႁၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸၢႆးမႂ်းလႆႈယူႇၵႆၼၢင်းမႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၼိူဝ်ၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၶွင်မိူင်း မီးမိူင်းၵႆ။ မၢႆၽူင်းၶၢဝ်ႇ ပေႃႈၸေးလေး ပၢၼ်ၵဝ်ႇၶၢဝ်ႇ 062-649-9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေး ပၢၼ်ၵဝ်ႇၶၢဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပွင်ႇၸႅင်ႈလႅင်း ပိၼ်ႇလၢႆႈလႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႃႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၽၢတ်ႇယၢၼ်သၢမ်ပီမိူင်း ထွမ်ႇယိၼ်းမိူဝ်ႈလႂ်ၵေႃႈ ဢလူဝ်း ပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ပီႈၼွင်ႉတႆးႁဝ်း ယူႇတႃႇသေႇ ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး သႃႇထု ဢၼုမေႃးတၼႃႇ ၶွပ်ႈၶုၼ်းမုၼ်တၢင်း ၸိူဝ်းၸႃႉလႆႈသျႄးပၼ် ၸိူဝ်းၸႃႉလႆႈၼဵၵ်းတိတ်းတၢမ်း ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 13 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ်ၸဵတ်းလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵတ်း ပွင်ႇဝႃႈပဵၼ်လိူၼ်ၵိၵ်ႈၶႃႈ။ ၼႂ်းမွင်ပီၵေႃႈ လိူၼ်ၵိၵ်ႈတေလႆႈလပ်းၵူပ်ႉၼေႃႈ။ ၵူၺ်းၼႃႇဝႃႈ ပီၼႆႉ ၵွပ်ႈပိူဝ်ႈဝႃႈၼင်ႇႁိုဝ် ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇလႅတ်ႇ မၼ်းတေၽဵင်ႇပဵင်းၵၼ်။ ၼိုင်ႈပီ 365 ဝၼ်း မွင်ပီမီး 36 ဝၼ်း။ ဢမ်ႇဝႃႈ ဢႃႇၼႃႇလႅတ်ႇလႄႈ ဢႃႇၼႃႇလိူၼ် မၼ်းတေလႆႈၽဵင်ႇပဵင်းၵၼ်။ ပေႃးၸိူင်ႉၼင်ႇၼၼ် လိူၼ်ၸဵတ်းပီၼႆႉ တေလႆႈလပ်းပိၼ်ႈၽူၼ် တေလႆႈလပ်းတဵမ် 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 25 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၸဵတ်းလွင်ႈ 15 ၶမ်ႈ လိူၼ်ၸဵတ်းလပ်း ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 25 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆႇပေႃး ပေႃးပဵၼ်လိူၼ်ၸဵတ်း ၵေႃႈပွင်ႇဝႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈၵေႃႈတေလႄႇၵၼ် ႁဵတ်းပွႆးလူႇၸဝ်ႈဝၢၼ်ႈ ၸဝ်ႈဝၢၼ်ႈၸဝ်ႈမိူင်း ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း ၽၢတ်ႇၵမ်ႇၽဝႃႇ ၸႃႉၸိူဝ်းၼႆႉ ၵႄႈၵိဝ်ႇၵၢင်ဝၢၼ်ႈ မၼ်းတေမီးပၢင်ပွႆး တႃႇဝုၼ်ႇပုၼ်ႈၽွၼ်း ၵႅတ်ႇၶႄႁႄႉၵင်ႈ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇၼႆႉ ၼင်ႇႁိုဝ်ၼႂ်းဝၢၼ်ႈၼႂ်းၼႃး တၢင်းၵဵဝ်ႇၸႃးပီႈၼွင်ႉဢမျႃး တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ် ဝၢၼ်ႈလႂ်မိူင်းလႂ် ၼႂ်းၸိူဝ်ႉၶိူဝ်းတႆး ပိူၼ်ႈတေလႄႇၵၼ် မီးပၢင်ပွႆးပၢင်တၢင်ႇ ဢၼေႇၵၸမင်ႇၵလႃႇ သိပ်းၸတႃႇၼႆႉ ဝၢၼ်ႈပလိၵ်ႈၼႆႉ ႁေႃးပလိၵ်ႈၼႆႉ ထွမ်ႇလိၵ်ႈထွမ်ႇတြႃးၼႆႉ ၸႃႉၸိူဝ်းၼႆႉ လိူၼ်ၸဵတ်း ဢွၼ်တၢင်းတီႈတေၶဝ်ႈဝႃႇ ၵွပ်ႈပိူဝ်ႈဝႃႈ ပေႃးၶဝ်ႈဝႃႇၵႂႃႇယဝ်ႉ ၽေးၶဵၼ်ဢၼ်ႇတရႄႇ မၼ်းၼမ်ၼႃႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်ၽိင်ႈထုင်းၽွင်းယၢမ်း လိူၼ်ၸဵတ်း ပွႆးသွပ်ႇလိၵ်ႈၵေႃႈလိူၼ်ၸဵတ်း ပွႆးလူႇၶဝ်ႈတူမ်ႈလႅမ်ၵေႃႈလိူၼ်ၸဵတ်း ဢၼ်ၼႆႉပဵၼ်ၽိင်ႈထုင်း ၵိုၵ်းလူၺ်ႈသႃႇသၼႃႇ ၶွင်ပီႈၼွင်ႉတႆးႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၸဵတ်းၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈၽုၵ်ႇတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ဝၼ်းသွၵ်ႉၵျႃႇ ဝၼ်းမိူဝ်ႈၼႆႉ ပေႃးပဵၼ်ၵူၼ်းဢင်းၵိတ်ႉၼႆႉ ၵူၼ်းဢမေႇရိၵၼ်ႇၼႆႉ ၸႃႉၸိူဝ်းၼႆႉ ၵူၼ်းၵျႃႇပၢၼ်ႇၼႆႉ ၸႃႉၸိူဝ်းၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်း ၺႃးဝၼ်းထီႉ 13 ဢႃႇၼႃႇၶွင်လႅတ်ႇ ပဵၼ်ၼင်ႇၽၢတ်ႇ 13 ယဝ်ႉၼႆၵေႃႈ ပိူၼ်ႈတေဢမ်ႇလႄႇၵၼ် ႁဵတ်းႁႅၵ်ႈတၢင်းလီတၢင်းမျၢတ်ႈ ဢွၵ်ႇတႃႇပႆတၢင်းၵႆၼႆႉ ၸိူဝ်းၸႃႉပိူၼ်ႈတေလႆႈၵႂႃႇတႃႇပႆတၢင်း ၼႂ်းၵႄႈၵၢင် တီႈမၼ်းမီးတၢင်းဢၼ်ႇတရႄႇၼမ်လိူင်ႇၼႃႇ ပိူၼ်ႈၵေႃႈငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ပိူၼ်ႈဢမ်ႇလႆႈၼပ်ႉယမ်ပုတ်ႉထသႃႇသၼႃႇသေတႃႉၼႆၵေႃႈ လွင်ႈၸႃႉၸိူဝ်းၼႆႉ ပိူၼ်ႈၵေႃႈၵူဝ်ယမ် ပိူၼ်ႈၵေႃႈၼပ်ႉယမ် မိူၼ်ၼင်ႇတၢင်းၼပ်ႉယမ်ၶွင်ပီႈၼွင်ႉတႆးႁဝ်း တီႈႁဝ်းၶႃႈလႆႈၼပ်ႉယမ် လိူၼ်မႂ်ႇလိူၼ်လွင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ၶၢႆႉၵႂႃႇယူႇတီႈမႂ်ႇ ၵႃႈလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင် ဢုပၢတ်ႈၵႆ ဢုပၢတ်ႈၸမ် ဢုပၢတ်ႈၵူၼ်းတင်းၼမ် ဢမ်ႇပဵၼ်ပုၼ်ႈၽွၼ်းလီ တၢင်းၵျၢင်ႉၵမ်မၼ်းၵႆႉ ဢမ်ႇလႆႈၸိုဝ်ႈၸႂ်ႈ ၼၼ်ႉယဝ်ႉ။ မိူဝ်ႈၼႆႉ ဢမ်ႇလီယုၵ်ႉၶၢႆႉၼေႃႈ တီႈယူႇတီႈၵိၼ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶုၼ်ၼၢင်း ၸိူဝ်းၸႃႉပဵၼ်ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းဢေႃႈ။ ၽီၵိၼ်ၵႂၢႆးၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး။ မၼ်းပဵၼ်လိူၼ်ၵိၵ်ႈပႃး ၽွင်းယၢမ်းဢွၼ်တၢင်းတီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇ တႃႇတီႈတေမၼ်ႈၵႅၼ်ႇၵၼ်ၼႆႉ တႃႇတီႈတေပူၵ်းႁိူၼ်းပူၵ်းယေးၼႆႉ တႃႇတီႈတေတႄႇၼႃႈႁိူၼ်းတႃယေးၼႆႉ တႃႇတီႈတေတႄႇၶိုၼ်ႈယူႇႁိူၼ်းမႂ်ႇၼႆႉ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႇၵၼ်ယဝ်ႉၶႃႈ ပုၼ်ႉၼေႃႈ။ ပိူၼ်ႈတေလႄႇၵၼ်ထႅင်ႈၵမ်းၼိုင်ႈၵေႃႈ ဝၢႆးဢွၵ်ႇဝႃႇ လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ ၵွပ်ႈပိူဝ်ႈဝႃႈ ပၵ်းပိူင်ယိူင်းမၢႆ ၸေႇတၼႃႇၶွင်ၵူၼ်းၼိုင်ႈၵေႃႉ မၼ်းမိူၼ်ၵၼ်ၶႃႈ။ မၢင်ၵေႃႉၶႂ်ႈလႆႈပိူၼ်ႈ ၶႂ်ႈသုမ်းပၢၼ်သၢဝ်၊ မၢင်ၵေႃႉၶႂ်ႈလႆႈပိူၼ်ႈ ၶႂ်ႈသုမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈၵေႃႈလႃႇလီႇႁဵတ်းၵႂႃႇ ၵွပ်ႈပိူဝ်ႈဝႃႈ ပၵ်းပိူင်ယိူင်းမၢႆပိူၼ်ႈ ပိူၼ်ႈဢဵၼ်းဢၢၼ်းတီႈတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် ပိူၼ်ႈလႆႈမီးပၵ်းပိူင်ယိူင်းမၢႆၼင်ႇၼၼ် ပိူၼ်ႈၵေႃႈႁဵတ်းၵႂႃႇ ဢဝ်ၵမ်ႇတၼ်ႇႁႃႇၵိလေႇသႃႇ ပဵၼ်ဝႃႈ တၢင်းၼႃႈလူဝ်ႇပၢတ်ႈထၼႃႇၵိလေႇသႃႇ ပႃးၵႂႃႇတၢင်းလႂ်ၵႂႃႇၸွမ်းၵူႈလွင်ႈ မၼ်းတေၽိတ်းပိူင်ႈႁိူင်းၶိူင်ႈ ၼႂ်းၽိင်ႈထုင်းတၢင်းႁၢင်ႈလီ ပိူၼ်ႈလႆႈဢဝ်မႃးသႂ်ႇၸႂ် ပဵၼ်ၼင်ႇၼႆၶႃႈ။ မၼ်းပဵၼ်တႃႇဝုၼ်ပုၼ်ႈၽွၼ်း တူဝ်ၽႂ်ၸႂ်မၼ်း ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ပေႃးမီးပၵ်းပိူင်လႄႈယိူင်းမၢႆ ပၢၼ်ပဵၼ်ၵူၼ်းႁဝ်းၶႃႈ တၢင်းတုၵ်ႉၶယၢပ်ႇၵိၼ်း ၼင်ႇႁိုဝ်မၼ်းတေဢေႇသေ တၢင်းသုၵ်ႉၶၶျၢမ်းသႃႇ ၵတ်းယဵၼ်မၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းၸိူဝ်ႉၶိူဝ်းတႆး ပိူၼ်ႈၵေႃႈတေလဵၵ်ႉၵၼ်ငိူင်ႉဝႄႈ မိူၼ်ၼင်ႇၼႂ်းဝႃႈၼႆႉ ၶဝ်ဝႃႈၼႆႉ ၸႃႉၸိူဝ်းၼႆႉ တႄႇၼႃႈႁိူၼ်းဝႃႈ မၼ်းၵႅၼ်ႇၵၼ်ဝႃႈ သွင်ႇမင်ႇၵလႃႇ ၵူပ်ႉၵူႈႁဵတ်းပွႆးပၢင်ၶႅၵ်ႇၼႆႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၼႆႉ ပိူၼ်ႈႁဵတ်းၵၼ်ၶႃႈ။ ၼပ်ႉယမ်တေႃႇဝႃႈ ၼႂ်းၽွင်းယၢမ်း 3 လိူၼ် ၼႂ်းဝႃႈ 3 လိူၼ် 90 ဝၼ်း ဢဵၼ်းဢၢၼ်းတီႈတေၶတ်းၸႂ် လွင်ႈတၢင်းၵျၢင်ႉလီၵမ်လီ ၼင်ႇႁိုဝ်တေမၵ်းမၼ်ႈမၼ်ႈၵိုမ်း ၼင်ႇႁိုဝ်တၢင်းႁိူဝ်ႈႁိူင်းပိူင်းသႂ် လွင်ႈတၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေၸုမ်းၶဝ်ႈမႃးၼႂ်းတၢင်းၵျၢင်ႉလီၵမ်လီ ပၢၼ်ပဵၼ်ၵူၼ်း ပီႈၼွင်ႉတႆးႁဝ်း ပိူၼ်ႈလဵၵ်ႉၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တႃႇဝုၼ်ပုၼ်ႈၽွၼ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈတႄႇၼႃႈႁိူၼ်း ငိူင်ႉဝႄႈၶႃႈၼႃႇ။ ၼၢင်းယိင်းၵေႃႉလႂ် ပေႃးၶႂ်ႈဢဵၼ်းဢၢၼ်းတီႈတေယူႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ပဵၼ်မေးၵေႃႈ လႆႈပဵၼ်မေးတီႈလီၼေႃႈ။ ၵႂႃႇၶိုၼ်ႈပႂ်ႉသထေးၵေႃႈ ႁႂ်ႈလႆႈပဵၼ်ၵူၼ်းမီးၼႃႈမီးတႃ မီးၵႃႈမီးၶၼ် လႆႈၵိၼ်လႆႈလုင်းလႆႈဝႆ လႆႈၵႂႃႇလႆႈပႆ လႆႈၵိၼ်လႆႈယမ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မၢင်ၵေႃႉ လႃႇလီႁဵတ်းၵႂႃႇ ၵႂႃႇပဵၼ်လုၵ်ႈပႂ်ႉသထေးၵေႃႈ ၺႃးပိူၼ်ႈပေႉၵိၼ် ၵႂႃႇတႄႇၼႃႈႁိူၼ်းတႃယေးၵေႃႈ ၺႃးၽူဝ်ပေႉၵိၼ် ဢဝ်ႁဵတ်းမၢၵ်ႇၵေႃႇလူင်းလဵၼ်ႈ ၶႂ်ႈပိတ်ႉၵေႃႈပိတ်ႉ ၶႂ်ႈပေႃႉၵေႃႈပေႃႉ ၼၼ်ႉၼေႃႈ။ ပေႃးဢမ်ႇလႆႈၵိၼ်လိူင်ႇလိူင်ႇ ၼုင်ႈလိူင်ႇ မိူၼ်ၼင်ႇပိူၼ်ႈ ၼၢင်းယိင်းပိူၼ်ႈလၵ်းလႅမ် ပိူၼ်ႈၵေႃႈလဵပ်ႈႁဵၼ်းႁူႉ ပၢႆးႁူႉလွင်ႈၼႆႉ မိူၼ်ၼင်ႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၶဝ်ၼၼ်ႉ ပိူၼ်ႈတူၺ်းယူႇတႃႇသေႇ ၼၢင်းယိင်းၸိူဝ်းၸႃႉပိူၼ်ႈလၵ်းလႅမ် ပီႈၼွင်ႉႁဝ်းၶႃႈၼေႃႈ။ ၵူႈပီ ပီၼိုင်ႈ ပီၼိုင်ႈပွၵ်ႈ ပဵၼ်ၸဝ်ႈၶွင်ပပ်ႉယူႇ ပိူၼ်ႈလဵပ်ႈႁဵၼ်းဝႆႉၵၼ်ယူႇတႃႇသေႇ ၼၼ်ႉၼေႃႈ။ ယူႇၼႂ်းၼၼ်ႉတင်းသဵင်ႈ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ ဝၼ်းလႂ်ႁူပ်ႉထူပ်းၺႃး ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ပိူၼ်ႈႁဵတ်းလႃးလႃး ပိူၼ်ႈႁၵ်ႉၼႂ်းႁၢင်ႈၽၢင်ပၢၼ်ပဵၼ်ၵူၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵႂၢႆးမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်းၼႃႇလီႇ ၵွင်မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်း ယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ်။ ဢူဝ်ႈ မိူဝ်ႈၼႆႉလွင်ႈၼႆႉ ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်ႈ ပေႃႈလဵင်ႉမႄႈလဵင်ႉ သူၼ်ၶဝ်ႈၶႄ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် မိူဝ်ႈၼႆႉ တေၸႃႉသႂ်ႇၽုၼ်ႇသႂ်ႇပုၺ်ၼႄႇ ၶႅမ်ႉလီၼႃႇ။ တေၸႃႉၽုၵ်ႇသွမ်ႈ ၶႅမ်ႉလီၼႃႇ။ ၸဝ်ႈၶွင်သူၼ်မၢၵ်ႇၶေႃးလိင်း လမ်းပုၼ်း ၸူမ်းၸွမ်းၶႃႈၼေႃႈ။ သၢမ်သူၼ်ၼေႃႈ ပေႃႈၸေးလေး ၸူမ်းၼႃႇၶႃႈ။ ႁဝ်းလႆႈၶူဝ်းၵႆႇတႆႈတႃႇသေႇ တႃႇႁဝ်းၽူဝ်မေး တေလႆႈမေႃးမေးၵၼ်ၼႆႉ မီးဢဝ်ဢႃႈ မိူဝ်ႈလဵဝ်ၼႆႉ ငိုၼ်းၶမ်းၵေႃႈ ၸေႉၸုင်ႇယဝ်ႉဢေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇၶႃႈ ၵုင်ႇမုၼ်ႁဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ယူႇပႃးတႂ်ႈၵၢၼ်ဢုပ်ႉပိူင်ႇ ၶဝ်တေလီၼပ်ႉယမ်ၵူဝ်းၵႆႇတေႃႇႁဝ်း ဢႃႇၼႃႇယႂ်ႇၵၢၼ်ဢုပ်ႉပိူင်ႇ ဢွၼ်ႁူဝ်ထူဝ်းတၢင်းၼႃႈႁိူၼ်းၼႃႈၵၢၼ် တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ သူးတွင်းတိူင်ႇၶႃႈ မိူဝ်ႈၼႆႉ တေၸၢၼ်ႈၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႉၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 13 လိူၼ် 7 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေႉၸုင်ႇယဝ်ႉၼေႃႈ။ ၵႃႈၶၼ်တၢၼ်ႇၽူဝ်း ဢဵၼ်ႁႅင်းတၢင်းသတ်ႉထႃးႁဝ်း မီးလႆႈၵႃႈႁိုဝ် ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် ဝၢၼ်ႈသၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ၼႂ်းၸွမ်တွင်း ၼႂ်းလွႆတဝ်ႇ မီးႁဵတ်းတီႈၶႃႈ တီႈၵျွင်း တီႈသႅင်ႇၵႃႇၽီႇ တီႈယၢမ်းဢဝ်ၵႂႃႇ ၵေႃႈဢမ်ႇလႆႈဢဝ်ၵႂႃႇၽိတ်းပၢင်းဝႆႉ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ၸွမ်တွင်းလွႆတဝ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႉဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ႁဝ်းၶႃႈၵိူတ်ႇမႃးပဵၼ်ၵူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼေႃႈ ၶိူဝ်းတႆးႁဝ်းၶႃႈ တၵ်းတေလႆႈၵိူတ်ႇႁူပ်ႉထူပ်းၺႃး တၢင်းၼူၺ်ႇတၢင်းလႃး ဢင်ႇၵႃႇ ပွၵ်ႈတေႃႇႁူးၵျႃႇတေႉ သွၵ်ႉၵျႃႇၸၼေႇ ယႃႇႁူႉၵေႃႈ ပွၵ်ႈတေႃႇႁူးၵၢင်ၶိုၼ်း ပဵၼ်ၼင်ႇၼႆၶႃႈ။ ပေႃးႁဝ်းၶႃႈၵိူတ်ႇ တေသၼ်ထေႇဢွၵ်ႇတွင်ႉမႄႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း လွင်ႈသီ လူတ်ႉလႃးၵႃးၶီႇၵေႃႈယဝ်ႉ ၶူဝ်းၼုင်ႈၶူဝ်းဝႆၵေႃႈယဝ်ႉ ထူင်ပႅၵ်ႉတိုၵ်းပႅၵ်ႉ တီႈႁဝ်းတေသုင်းသွင်ႇၸႂ်ႉ ၼႂ်းပၢၼ်ၵူၼ်းႁဝ်းၶႃႈ လွင်ႈသီၵေႃႈ ဢယေးယႂ်ႇၼႃႇ မၼ်းပဵၼ်ၵိရိယႃႇပုၼ်ႈၼိုင်ႈ တေႁဵတ်းႁႂ်ႈပၢၼ်ပဵၼ်ၵူၼ်းႁဝ်း မီးဢရၸႃႇ ဢၢႆႁွမ်ဢၢႆႁိုၼ်း တၢင်းႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၽႂ်လႂ်ၵေႃႈၶႂ်ႈယၵ်ႉတူၺ်း ၽႂ်လႂ်ၵေႃႈၶႂ်ႈယူႇၸမ် တၢင်းၵျၢင်ႉတၢင်းၵမ်ၵေႃႈ ၸဵဝ်းလႆႈဢွင်ႇ ၵွပ်ႈပိူဝ်ႈဝႃႈ လွင်ႈထွင်ႇပိူင်ပၼ် တၢင်းႁိူင်းပိူင်းသႂ် တၢင်းႁၢင်ႈလီလႅပ်ႈလဝ်း ပၢၼ်ပဵၼ်ၵူၼ်းႁဝ်း ႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ တႃႇပၼ်ႇၵႂႃႇပၼ်ႇမႃး ႁဝ်းၶႃႈဢမ်ႇၸႂ်ႈသဵၼ်ႈသၢႆမၢႆတၢင်း တႃႇတီႈတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဢမ်ႇၸႂ်ႈၶႃႈ။ ၵူၺ်းၼႃႇဝႃႈ တၢင်းၵူဝ်ယမ်ၼပ်ႉယမ်ၼႂ်းသႃႇသၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းၶႃႈတေမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝုတ်ႉတေႃႇၵၢမ်ႇ ဝႄႈတၢင်းမိူၵ်ႈတၢင်းလိူင်ႇ ၼၼ်ႉၵေႃႈ မၵ်းမၼ်ႈမၼ်ႈၵိုမ်း လွင်ႈႁိရိဢေႃးတပ်ႉပ ယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႉၵၼ်ငိူင်ႉဝႄႈ သီမုၼ်ထဝ်ႈမုၼ်ၼုမ်ႇ သီၵမ်ထဝ်ႈ ပေႃးႁႂ်ႈလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးလွင်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၼႆ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ပိူၼ်ႈၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေၵူဝ်းၵႆႇတႆႈ သူးတွင်းတိူင်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းဝၼ်းၸၼေႇ ဝၼ်းသဝ် ထီႉ 14 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇပႂ်ႉၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်းလီၶႃႈ။ ဝဵင်းမိူင်းမႄႈႁွင်ႈသွၼ် ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃ ၵေႃႈလႆႈဢေႃႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပီႈၼွင်ႉတၢင်းဝၢၼ်ႈမိုတ်ႈၵႃႇ မႄႈတမၢၼ်း မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈမႄႈတႅင်ဢေႃႈ လႆႈၶႃႈ ပိူၼ်ႈပိၵ်ႉၶႃႈ ပီႈၼွင်ႉႁဝ်းၶႃႈ မႃးတႆႈၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ ပီႈၼွင်ႉတၢင်းမႄႈတႅင် ၵႂႃႇပူႇၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပူႇၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တီႈမိူင်းငၢႆးၼႆႉ တီႈၽႃႉသထုပ်ႇမိူင်းငၢႆးၼႆႉ သႅင်ႇတီႈၼၼ်ႈတီႈၼႆႈၼႄႇ သႅင်ႇၶၢႆၶူဝ်းလူႇၼႄႇ ဢမ်ႇၸႂ်ႈၶႃႈ ဢမ်ႇမီးၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတီႈၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပၼ်ပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပီႈၼွင်ႉပၢင်ၵႂၢႆး လွႆဢၢင်ႇၶၢင် ၸႃႉၸိူဝ်းၼႆႉ ပိူၼ်ႈပွင်ႇၸႂ်ၶႃႈ ပိူၼ်ႈၼပ်ႉယမ်ၵူဝ်းၵွႆႇမႃး ဢမ်ႇၸႂ်ႈမိူဝ်ႈဝႃးမိူဝ်ႈသိုၼ်း ပိူၼ်ႈၼပ်ႉယမ်ၵူဝ်းၵွႆႇမႃး 8 ပီ ပီၼႆႉ ဢဝ်ပေႃးၸေးလေး ၼၼ်ႉၼေႃႈ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၼႆႉ ၼႂ်းၵႄႈၵိဝ်ႇၵၢင်ဝၢၼ်ႈ ၼႂ်းၵၢတ်ႇတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ မီးႁဵတ်းတီႈၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၸေးလေး မိူဝ်ႈၼႆႉ တွင်းၸႂ်ဝၼ်းလီၶႃႈၼေႃႈ။ ႁဝ်းၶႂ်ႈလႆႈ ၶႂ်ႈဢွၵ်ႇလူတ်ႉၼႆၶႃႈဝႃႈ။ ၵႂႃႇဝၼ်းထီႉ 14 လုၵ်ႈ။ ဢေႃႈ ဝၼ်းထီႉ 14 ၶႃႈၼေႃႈ။ ဝၼ်းၼၼ်ႉ ဝၼ်းမၼ်ႈဝၼ်းၵိုမ်းၼေႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇသႃႇရၽီးၶႃႈ။ ဢႃႈ လႄႈ မႄႈလဵင်ႉသႃႇရၽီး ၸႃႇတိမိူင်းလႂ်လႃႇၼႆႉ။ မိူင်းၼွင်ၶႃႈ။ မႄႈလဵင်ႉမိူင်းၼွင်ၼႆၼေႃႈ။ ၶႃႈ။ ၵူႈပွၵ်ႈၵေႃႈ ပူႇၸေႃႇတဵၼ်းတီႈလႂ်လႃႇၼႆႉ။ ဝဵင်းၵုမ်ၵၢမ်ၶႃႈ။ ဢူဝ်ႈ ၸမ်ၵၼ်ၼႆၼေႃႈ။ ၶႃႈ။ ယူႇလီမၢၵ်ႈမီးၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ ပႆတဵၼ်းၼႂ်းတွင်ႇၶႅမ်ႉၶႃႈပေႃႈ။ မိူဝ်ႈၼႆႉလႆႈဢေႃႈ။ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် လႆႈလီၶႃႈ။ ဢေႃႈ ဝၼ်းၸႃႇတေႁေ ဝၼ်းတိတ်ႉဢေႃႈ။ လႆႈၶႃႈလုၵ်ႈ။ မိူဝ်ႈၼႆႉလႆႈ မိူဝ်ႈၽုၵ်ႈလီၼႃႇ သွင်ဝၼ်းၼႆႉၼေႃႈ။ ဢေႃႈ ၶႃႈ ၶႃႈပေႃႈ။ ပူႇၸေႃႇလႂ်မႃးလႃႇလုၵ်ႈ။ ပူႇၸေႃႇဝဵင်းၵုမ်ၵၢမ်ဢေႃႈပေႃႈ။ ယူႇတၢင်းလႂ်ၵၼ်။ ယူႇႁၢင်လူင်ဢေႃႈ။ ၸူမ်းၸွမ်းၸမ်ဢိတ်းၼိုင်ႈၼေႃႈ။ ဢေႃႈ ဢေႃႈ ဢေႃႈ။ မႂ်ႇသုင်လုၵ်ႈ ယိၼ်းလီၶႃႈ။ ၶႃႈ ပေႃႈ မႂ်ႇသုင်ၶႃႈ။ ၶႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈ တေမိူဝ်းယဝ်ႉၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇ ဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈ ပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း၊ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ်။ ပီႈဢၢၼ်းမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင်၊ ဢမ်ႇထၢင်ႇသေ တေလႆႈမိူဝ်းၵေႃႈ ၸၢႆးဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း။ ဢမ်ႇထၢင်ႇသေ တေလႆႈမိူဝ်းယဝ်ႉ ၸႂ်ဢမ်ႇလီ၊ လွမ်လွမ်ႁဵတ်းၵႅင်ႈယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း။ မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ၊ ၵႂႃႇဢမ်ႇႁိုင် ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း။ မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်းဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈ ပႂ်ႉထႃႈၸၢႆးလူး။ ယူႇၸမ်ၵၼ်ၵေႃႈႁၵ်ႉယူႇ၊ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ၊ ၸႂ်ႁၵ်ႉဢွၼ်ႇၸၢႆး မီးဝႆႉတႃႇသူ။ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ မူၺ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ မူၺ်ၶမ်းမၼ်းဝႃႈၼၼ်ႉ ဢုတ်ႉဢုတ်ႉလဝ်းလဝ်း ၶၢဝ်သလွတ်ႇၵွတ်ႇ ယဝ်ႉၵေႃႈ ဢမ်ႇႁူႉၸၵ်းဢိမ်ႇၸၵ်းၸၢၼ်ၼၼ်ႉ ပၢၼ်ပဵၼ်ၵူၼ်းႁဝ်း ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ထိုင်လႆႈတႅမ်ႈဢွၵ်ႇမႃး ႁွင်ႉပဵၼ်ၵႂၢမ်းတႆးပၢၼ်မႂ်ႇ ၸိုဝ်ႈဝႃႈ မူၺ်ၶမ်း။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းတိုပ်ႉတိုပ်ႉၽၢင်ၽၢင် ႁဵတ်းၶိတ်ႉတွၵ်ႇၶီႈတမ် တိုပ်ႉတိၼ်သႂ်ႇပေႃႈသႂ်ႇမႄႈ ၸႃႉၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ မူၺ်ၶမ်း။ ပီႈၼွင်ႉႁဝ်းၶႃႈ မူၺ်ၶမ်းၼၼ်ႉ ႁၢင်ႈလီတင်းတူဝ်လူး ႁၢင်ႈလီတင်းၸႂ် ႁၢင်ႈလီတင်းပၢႆးဝူၼ်ႉ တင်းၶုၵ်းၶူၼ်ႉဝူၼ်ႉ ႁဵတ်းႁၢင်ႈသၢင်ႈပွင်လွင်ႈလႂ် ပိူၼ်ႈႁူႉၸၵ်းၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၼၢင်းယိင်း မေႃႁွမ်သိမ်း လွင်ႈတၢင်းႁၢင်ႈၽၢင် ပၢၼ်ပဵၼ်ၼၢင်းယိင်းၼၼ်ႉ ပိူၼ်ႈထိုင်ႁွင်ႉဝႃႈ မူၺ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တီႈတႅၵ်ႈတီႈတူၺ်း ဝႆႉပၼ်လုၵ်ႈယိင်းတႆး ပီႈၼွင်ႉႁဝ်းၶႃႈ တႃႇတီႈတေပဵၼ် ႁဝ်းၶႃႈတေပဵၼ်ယိင်းတႆး တီႈမီးၵႃႈၶၼ်ၵႂႃႇၼႃႈ ၵွပ်ႈပိူဝ်ႈဝႃႈ မူၺ်ၶမ်းဢၼ်ဝႃႈၼၼ်ႉ ပိူၼ်ႈႁၵ်ႉၼိူဝ်ႉႁၵ်ႉတူဝ်ၶႃႈ၊ ပိူၼ်ႈဢမ်ႇဢဝ်တူဝ်ပိူၼ်ႈ၊ ပိူၼ်ႈဢဝ်ၼႃႈႁိူၼ်းပိူၼ်ႈ ဢဝ်ၵႂႃႇယုင်ႈလူၺ်ႈ ၵဵဝ်ႇလူၺ်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႇယႃႇၼၼ်ႉ ပိူၼ်ႈထိုင်ႁွင်ႉဝႃႈ မူၺ်ၶမ်း။ ၵူၺ်းၼႃႇဝႃႈ ပေႃးၵႂႃႇတၢင်းလႂ်ပွႆးလႂ်ၵေႃႈ ဢဝ်တဝ်ႈလဝ်ႈသုရႃႇပီႇယႃႇ ၵျွၵ်ႉၵႃႈႁုၼ်ႇႁႃႈ ယူႇတၢင်းၼႃႈၶူဝ်းလူႇၼၼ်ႉတႄႉ ဢသၢၵ်ႈတႃႇတီႈတေယၢဝ်းၼႆႉၵေႃႈ ယၢပ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢသၢၵ်ႈ 30 40 40 50 ပုၼ်ႉၼေႃႈ၊ ၵမ်းၵေႃႈၵႂႃႇႁူင်းယႃ ၵမ်းၵေႃႈၵိၼ်ယႃၼၼ်ႉ ၵမ်းၵေႃႈလူဝ်ႇယႃၼႆႉ မၼ်းပဵၼ်ၼင်ႇၼႆၶႃႈၼေႃႈ။ ၽႂ်လႂ်တေပႆသဵၼ်ႈတၢင်းလႂ် ဢမ်ႇလႆႈႁၢမ်ႈသီး၊ ၵူၺ်းၼႃႇဝႃႈ ပဵၼ်ပုၼ်ႈၽွၼ်းလီလွင်ႈလႂ်ၵေႃႈ လိူၵ်ႈယူၺ်းတူၺ်းဢဝ်ၶႃႈ။ လုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇၺၢၼ်ႇ မီးမၢၵ်ႇဢွၵ်းဢေႃ မီးသိၼ် မီးသမႃႇထိ မီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢၼ်လႂ်လီငိူင်ႉဝႄႈ ဢၼ်လႂ်တၢၼ်ႇလီ မီးတၢင်းၶတ်းၸႂ် ၶမ်ႈၼႂ် မိူဝ်ႈလႂ် မိူင်းလႂ် ယူႇၼႂ်းၼႃႈၵၢၼ်လႂ်ၵေႃႈ ယူႇတီႈၵုသူဝ်ႇၵဝ်ႇ ၶွင်ၽႂ်ၶွင်မၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၵေႃႈ မိူဝ်ႈၽုၵ်ႈ ႁိူၼ်းမႄႈပႃႈဢူႇလႆႈ ၸွင်ႇပိၵ်ႉၶႃႈ ဢမ်ႇပိၵ်ႉၶႃႈ ပီႈၼွင်ႉပုင်းထုၼ်ႇၼေႃႈ၊ ပိူၼ်ႈတေမႃးပုၵ်ႉၸေႃႇၼႂ်းမႄႈသၢႆၼေႃႈ။ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ၊ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ၊ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ဢူဝ်း ၵႂၢင်ႈယႂ်ႇၼႃႇ ၵူၺ်းၼႃႇ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ ဝၼ်းမိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ် ၵႂႃႇၵပ်းသိုပ်ႇ ၵႂႃႇႁဵတ်းၵၢၼ် ၵႂႃႇၵႃႉ ၵႂႃႇၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းၸၼေႇ ဝၼ်းသဝ် ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ပိူၼ်ႈလႄႇၵၼ်ႁၢင်ႈၶိူင်ႈ ၼႂ်းဝၼ်းၸၼေႇ ဝၼ်းသဝ်။ ၵူၼ်းဝၼ်းၸၼေႇ ဝၼ်းသဝ် ပိူၼ်ႈၵေႃႈဢမ်ႇသုင်ႇသွင်ႇၸႂ်ႉလႃးလႃး သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ဢၼ်ၼႃႈဢຳၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ႁဝ်းမီးလွင်ႈဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇ လွင်ႈၶဝ်ႈပၢင်ၵုမ်ၼႆႉ ပိူၼ်ႈၵေႃႈ ပၵ်းပိူင်ယိူင်းမၢႆယူႇတီႈဢႃႇၼႃႇလႄႈ ဝႃႇသၼႃႇ ပဵၼ်ၼင်ႇၼႆၶႃႈ။ ပိူၼ်ႈၵေႃႈတေၼုင်ႈၶူဝ်းလဵင်းသီ မူၼ်ႈထဝ်ႈမူၼ်ႈၼုမ်ႇဢေႃႈ။ ၵူၺ်းၼႃႇ ပေႃးတေၵႂႃႇ ဢၼ်ၼႆႉ ႁႃၵၢၼ်ႁႃငၢၼ်းဝႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႃႈ ၵႂႃႇၵႃႉၵႂႃႇၶၢႆဝႃႈ ၼင်ႇႁိုဝ် ငိုၼ်းၶမ်းတေလႆမႃးၼွင်းမႃး ပိူၼ်ႈၵေႃႈတေႁၢင်ႈၶိူင်ႈၼုင်ႈၶူဝ်းလဵင်းသီ သမ်ႇထဝ်ႈသမ်ႇၼုမ်ႇ သီလမ်သီၵမ်ႇထဝ်ႈ။ ၵူၺ်းၼႃႇ ပေႃးမဵတ်ႉတႃႇတြႃးယူႇလူၺ်ႈၵၼ်လႆႈ ႁဝ်းတေၵႂႃႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထၼႆႉ ပေႃႈလဵင်ႉမႄႈလဵင်ႉၼႆႉ ပိူၼ်ႈၵေႃႈတေၼုင်ႈၶူဝ်းလဵင်းသီလႅင် သီၶွင်ႇ သီၶမ်း သီလိူင်။ ပေႃးၺႃးဝၼ်းၸၼေႇ ဝၼ်းသဝ်ၶႃႈ ဢွၼ်တၢင်းတီႈတေဢွၵ်ႇႁိူၼ်း ပိူၼ်ႈၵေႃႈႁဵတ်းၶႅင်ႇၸလမ်ႁႂ်ႈဢိၼ်း ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ၸလမ်တီႈၼႆႈ ဢမ်ႇၸႂ်ႈဝႃႈ ၽၢင်မေႃႈၽၢင်ဝၢၼ်ႇ ပိတ်းလုၵ်ႈပိတ်းမေး ၸွင်ႇၵွႆႈဢွၵ်ႇႁိူၼ်းဢွၵ်ႇယေး ဢမ်ႇၸႂ်ႈၶႃႈၼႃႈ။ ႁဵတ်းၶႅင်ႇၸလမ်ယူႇၼႂ်းၸႂ် ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တႃႇတီႈတေတႆႈ ဝၼ်းၸၼေႇ ဝၼ်းသဝ် တီႈ 14 7 လွင် 4 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ၵႂႃႇပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈ သႅင်ႇမႄႈပႃႈမႃးလီး ၵေႃႈဢမ်ႇပိုတ်ႇၽုၺ်ႇၶႃႈ။ ၵူၺ်းၼႃႇဝႃႈ ဝၼ်းတီႈ 15 လႄႈ 16 ဢမ်ႇလီတႆႈ ၵွပ်ႈပိူဝ်ႈၺႃးတၼင်းၼူၺ်ႇတၼင်းလႃႇ ပဵၼ်ဝၼ်းပႅတ်ႇၶွင်လိူၼ်ၼေႃႈ။ တႆႈဝၼ်းမိူဝ်ႈၽုၵ်ႈၵၼ်ၼႆၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၶႃႈ။ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်း ဢမ်ႇတၼ်းလႆႈ ၼင်ႈသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ တီႈၶႂ်ႈမီးၶႂ်ႈပဵၼ် ၶႂ်ႈၵိူတ်ႇၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း ၼင်ႇႁိုဝ်တေလႆႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇ မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ၸဝ်ႈယဝ်ႉ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢႃးၵူဝ်းထၢမ်ဢိတ်းၶႃႈ။ လွင်ႈသင်ၶႃႈလႃႇ။ မၼ်း ၵွၼ်ႇၼႃႇ မၼ်းတေၶၢႆႉတီႈၼွၼ်းၶႃႈၼႆႉ မၼ်းပေႃးလီ မၼ်း ၵွၼ်ႇတၢင်းမၼ်းလႆႈမိူဝ်းၼွၼ်းႁိူၼ်း မၼ်းၼွၼ်းႁွင်ႈၸဝ်ႈ ၵေႃႈတေၶၢႆႉမိူဝ်းၼွၼ်းတီႈႁိူၼ်း မၼ်းလႆႈလီလီၶႃႈ။ မိူဝ်ႈၽုၵ်ႈဢေႃႈ လႆႈလီဢေႃႈ။ ဢေႃႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈ ၸၼေႇ ဝၼ်းသဝ် တီႈ 14 ၼေႃႈ။ ဢေႃႈ ဝၼ်းၸၼေႇၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်တၢင်းမၼ်ႈၵိုမ်းၶႃႈၼႃႇ လၢတ်ႈၸဝ်ႈတီႈၸဝ်ႈတၢင်းတီႈႁိူၼ်းပႃးၼေႃႈ။ ဢေႃႈၶႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ ၵူႈပွၵ်ႈ။ ဢေႃႈ တီႈဝတ်ႉၸေးလေးလူင် ဢေႃႈ ဢမ်ႇၸႂ်ႈ တီႈဝတ်ႉၽြႃးသိင်ႁႃႉ။ ဝတ်ႉၽြႃးသိင်ၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ဢေႃႈ တၢင်းတွင်ႇၵျီးၼႃႇ။ လူဝ်ႇ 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 တႆးဝဵင်း တႆးဝဵင်းၼေႃႈ ပေႃႈလဵင်ႉတႆးဝဵင်းၼေႃႈ။ ယိၼ်းလီၸူမ်းၸွမ်း ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်လုၵ်ႈ ႁၵ်ႉလုၵ်ႈႁၵ်ႉလၢင်းၼႃႇ။ ဢေႃႈ ၶႃႈ ၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ပေႃႈၶႃႈ ၶႂ်ႈထၢမ်သွင်ယၢင်ႇၼႆၶႃႈပေႃႈ။ လွင်ႈသင်လႃႇ ဝႃႈမႃးလုၵ်ႈ။ ဢေႃႈ လွင်ႈထီႉၼိုင်ႈၼႆႉ ၶႂ်ႈထၢမ်ဝႃႈ ပေႃးတီႈၶႃႈၶဝ်ၶၢႆတီႈလိၼ်ၼႃႇၶႃႈ ပဵၼ်လၢႆးၼႃႈၶၢႆတီႈလိၼ် လႄႈၵေႃႈ ဢေႃႈ။ ၶၢႆႁႂ်ႈပိူၼ်ႈၼေႃႈၶႃႈ လႄႈၵေႃႈ ဢၼ်ပိူၼ်ႈမႃးတေဢဝ်ၼႆႉ မႃးၸမ်ၸိူဝ်းၼႆႉ မၼ်းတေလႆႈႁိုဝ်ၶႃႈၼေႃႈ ပေႃႈၼေႃႈ ႁႂ်ႈပိူၼ်ႈ ဢေႃႈ ႁိုဝ်ငၢႆႈငၢႆႈ ႁိုဝ်ၸိူင်ႉၼႆၶႃႈ။ ပိူၼ်ႈၶႂ်ႈလႆႈယဝ်ႉ။ ၶႂ်ႈလႆႈယဝ်ႉၶႃႈ ပေႃႈ။ ပိူၼ်ႈၶႂ်ႈလႆႈယဝ်ႉၼႆၼေႃႈ။ ဢၼ်ၼႆႉ မႄႈသၢႆၼႆႉ တီႈလႂ်ၵေႃႈၼႆႉ။ တီႈမႄႈသၢႆၶႃႈ ပေႃႈ။ ၶၢႆလႄႈ ပိူၼ်ႈၶႂ်ႈလႆႈၼႆၵေႃႈ ၵႂႃႇ မိူဝ်ႈၽုၵ်ႈၼႆႉ ၵႂႃႇလၢတ်ႈၸဝ်ႈတီႈပႃးၼေႃႈ။ ဢေႃႈၶႃႈ ပေႃႈ။ ၵႂႃႇတႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တီႈၼႂ်းၸဝ်ႈတီႈၼၼ်ႉၼေႃႈ။ ၼႂ်းတီႈလိၼ်ၽႅၼ်ႇၼၼ်ႉၶႃႈၼေႃႈ ပေႃႈ။ ၸႂ်ႈယဝ်ႉၶႃႈ။ လၢတ်ႈပၼ်ပိူၼ်ႈ ႁႂ်ႈပိူၼ်ႈမီးၸႂ်ယဝ်ႉ တီႈတေမႃးပၼ်ငိုၼ်းမၢႆတွင်းဝႆႉၼေႃႈ။ ဢေႃႈၶႃႈ ပေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႃႇ ပေႃးယဝ်ႉယႃႈၶႄႇၶႃႈၼႆႉ ၵေႃႈႁႂ်ႈပဵၼ်လဝ်ႈႁႂ်ႈၵႆႇၵူပ်ႉပၼ်ပိူၼ်ႈၼေႃႈ။ ဢေႃႈၶႃႈ ပေႃႈ။ ပေႃးပိူၼ်ႈယဝ်ႉယႃႈၶႄႇၶႃႈမူတ်းယဝ်ႉၼႃႇ။ ဢေႃႈၶႃႈ ပေႃႈ။ လၢတ်ႈၼင်ႇၼၼ် မိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉ ဢွၼ်တၢင်း 9 မူင်းၼေႃႈ။ ဢွၼ်တၢင်း 9 မူင်း ႁိုဝ်ၵႂႃႇ ဢမ်ႇၼိူဝ်ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ မိူဝ်ႈတေဢၼ်ၼႆႉၵေႃႈ ဢႃႇယုင်ႈၶိုၼ်ႈၸိူင်ႉၼႆၼေႃႈ။ ဢေႃႈၶႃႈ ပေႃႈ။ ပေႃႈၶႃႈ လႄႈၵေႃႈ ၶႃႈၶဝ်တေပိုတ်ႇလၢၼ်ႉၶၢႆၽူၼ်လမႆႉၸိူင်ႉၼႆၶႃႈ ပေႃႈ ဝၼ်းလႂ်ဝၼ်းလီမူတ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းဢီႈသင်ၶႃႈ။ ၶႃႈသမ်ႉၵိူတ်ႇဝၼ်းသဝ်ၶႃႈ။ ဢေႃႈ ၾႅၼ်းၶႃႈသမ်ႉၵိူတ်ႇဝၼ်းဢင်းၵၢၼ်းၶႃႈ ပေႃႈ။ ၸၼေႇလႄႈ ဢင်းၵၢၼ်းၼႆၼေႃႈ။ ဢေႃႈ ၸဝ်ႈ။ ဢၼ်ၼႆႉ မိူဝ်ႈၽုၵ်ႈတၼ်းယူႇ။ မိူဝ်ႈၽုၵ်ႈၵေႃႈတၼ်းယူႇၶႃႈ ပေႃႈ တႄႇဝႃႈ ဢၼ်မၼ်းၶိူင်ႈပႆႇႁဵတ်းယဝ်ႉတူဝ်ႈၸိူင်ႉၼႆၶႃႈ မိူၼ်ၸိူင်ႉဝႃႈပဵၼ်တူင်ႈၸိူင်ႉၼႆၶႃႈ ပႆႇယဝ်ႉတူဝ်ႈၶႃႈ ပေႃႈ။ မိူဝ်ႈၽုၵ်ႈၼႆႉ ပႆႇတၼ်းၼႆၼေႃႈ။ ၶႃႈတၼ်းၼႆ မိူဝ်ႈၽုၵ်ႈလီၶႃႈ ပေႃႈ။ မိူဝ်ႈၽုၵ်ႈၵေႃႈလႆႈ မိူဝ်ႈၽုၵ်ႈၶႅမ်ႉ မိူဝ်ႈလုၵ်ႈၼေႃႈ။ ဢေႃႈ ၶႃႈ မိူဝ်ႈၽုၵ်ႈပႆႇတၼ်းၶႃႈ ပေႃႈ။ မိူဝ်ႈၽုၵ်ႈႁႅၵ်ႈဝႆႉၼႆၵေႃႈလႆႈလူး။ ဢေႃႈ 14 မိူဝ်ႈၽုၵ်ႈႁႅၵ်ႈဝႆႉၼႆၶႃႈ။ တေၶၢႆၼႂ်းတလၢတ်ႇဢေႃႈ ပေႃႈ။ ဢေႃႈ လႆႈ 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 ႁႅၵ်ႈဝႆႉလုၵ်ႈ ႁႅၵ်ႈဝႆႉၼေႃႈ။ ဢေႃႈၶႃႈ ပေႃႈ မိူဝ်ႈၽုၵ်ႈ တင်ႈဝႆႉၸိူင်ႉၼႆၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၵူႈပွၵ်ႈ ပုၵ်ႉၸွတ်ႇတီႈပႃႈဢူႈလႆးၼႃႇ။ ႁႃး။ ပုၵ်ႉၸွတ်ႇတဵၼ်းတီႈပႃႈဢူႈလႆး။ ပၼ်ၽွင်းတႆးၵူႈလိူၼ်ၼႃႇၶႃႈ ပေႃႈ။ ၶႃႈ လႄႈ ပေႃႈၶႃႈ။ လီ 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 ၶတ်းၸႂ်ၵျိူဝ်းၸႃးၼႃႇ။ ဢေႃႈ ယိၼ်းၸူမ်းပေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ ၶႃႈ။ တႄႉတႄႉၶႃႈဢေႃႈ။ တၢင်းႁၵ်ႉၼႆႉ ဝႆႉတႃႇပီႈၵေႃႉလဵဝ်ၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ ပဵၼ်မႄႈထဝ်ႈၼၢင်းၼၢင်း ပီႈၼွင်ႉႁဝ်းၶႃႈ ပၢၼ်ၼၼ်ႉ ဢသၢၵ်ႈပိူၼ်ႈတိုၵ်ႉလႆႈ 20 ပၢႆ ၼမ်ၼမ် တင်းၵျၢင်ႉတင်းၵမ် မွၵ်ႈ 30 ပၢႆဢွၼ်ႇဢွၼ်ႇ ႁွၼ်ႇလႆႈႁွင်ႉၵႂၢမ်းလွမ်မုၼ်တူၼ်ၸႂ်ပၼ်ပီႈၼွင်ႉတႆး ၼၢင်းယိင်းတီႈမီးတၢင်းသိုဝ်ႈယူဝ်းတေႃႇတူဝ်ၸဝ်ႈၵဝ်ႇ ႁၵ်ႉပေႃႈႁၵ်ႉမႄႈ ႁၵ်ႉႁၢင်ႈၽၢင်ပၢၼ်ပဵၼ်ၼၢင်းယိင်း ပိူၼ်ႈၵေႃႇတင်ႈႁၵ်ႉတင်ႈပႅင်း ပိူၼ်ႈဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပဵၼ်ၼင်ႇၼႆၶႃႈ။ ဢမ်ႇပေႉၵိၼ်ၵၼ် ႁူႉၸၵ်းသိူင်ႇသိမ်းတၢင်းႁၢင်ႈလီပၢၼ်ပဵၼ်ၵူၼ်း ၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၼၢင်းယိင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် တေမႃးတႆႈၵၢင်ၶမ်ႈ ပေႃးၸေးလေးလႆႈၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူဝ်ႈၵူႈပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ယဝ်ႉၶႃႈ။ တုၵ်းယွၼ်းတွင်ႈထၢမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈလဵဝ်ၵေႃႈ ထိုင်ၽွင်းယၢမ်း ၸမ်တေၶဝ်ႈဝႃႇ တႃႇသၢင်ႈၽြႃးပဵၼ်ၸဝ်ႈ လူႇၵၢပ်ႈၽြႃးပဵၼ်ၸဝ်ႈ လူႇသၢင်ႈၵၢၼ်း ၵမ်ဝႃႈ သၢင်ႈၵၢၼ်းသၢင်ႈပႅင် ၸေးၸုင်ယဝ်ႉၶႃႈ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် ၵႂႃႇတီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလူၺ်း ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး။ ပီႈၼွင်ႉမႄႈလိမ်းမႄႈတႅင် ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈမႄႈတႅင်ၶႃႈ ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 14 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 7 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီၼၵႃးငူးဢွၼ်ႇ ၵၼ်တေႃႇတေႃႇၶႃႈ ပဵၼ်ပီငူးဢွၼ်ႇ။ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸၵ်းၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸေႇတီႇမႁႃႇ ၽေႃးထိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇၵေႃႈ ၵႂႃႇၵုမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇၸဵတ်းယွတ်ႈ ၵဵင်းမႆႇ တေၵုမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၽူႈၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ဢမ်ႇဝႃႈမိူင်းတႆးလႄႈမိူင်းထႆး တႆးမိူဝ်ႈၽုၵ်ႈၶႃႈၼႃႈ ၵၢင်ၼႂ်လႄႈၵၢင်ၶမ်ႈလီဢေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးပုၵ်ႈၸေႃႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းပုင်ႇပႃႇၶႅမ် မိူင်းတူၼ် မိူင်းဝႃႉ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ပုၵ်ႈၸေႃႇတီႈၼၼ်ႈၶႃႈ မိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတႄႇၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၽီၵိၼ်ၸၢင်ႉ ဢမ်ႇလီတႄႇၸႃႉ သိုဝ်ႉၸၢင်ႉမႃးလဵင်ႉၶႃႈဢေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈၶႅမ်ႉလီၼႃႇ ဢမ်ႇဝႃႈ မိူင်းတႆးလႄႈမိူင်းထႆးၵေႃႈယဝ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶိၼ်ယႃႉတဝ်ႈၵဝ်း တေႃႇတၢင်းတႄႇၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ တၢင်းႁိူင်းပိူင်းသႂ်ၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 4 4 ၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၼင်ႇပၢတ်ႈ 23 ၶႃႈ။ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇတႃႇ တႄႇၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၶႅမ်ႉၼႃႇလွင်ႈၼႆႉ။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉၼႃႇ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉလီၼႃႇၶႃႈ။ ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ ၽုၺ်ႇၵိဝ်ႇၽုၺ်ႇတၢင်း တႄႇၸႃႉႁဵတ်းႁႅၵ်ႈ လွင်ႈသဵၼ်ႈတႃႈသၢႆတၢင်းၼႄႇ ၵႅတ်းၶူဝ်းလဵင်းၼႄႇ ဢၢပ်ႇလိူၼ်လုၵ်ႈဢွၼ်ႇၼႄႇ ဢူဝ်ႈ ၶႅမ်ႉၼႃႇ ပဵၼ်ဝၼ်းသိၵ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တႆႈတဵၼ်းသူးတွင်း တိူင်ႇၼင်ႇႁိုဝ် တေမီးၸူၵ်ႈမီးလၢပ်ႈၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ယူႇၽၢႆႇၶႂႃမိုဝ်း သၢႆႉၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ မိူဝ်းၼႃႈ လွင်ႈၼႃႈႁိူၼ်း လွင်ႈၼႃႈၵၢၼ် တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းထိုင်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူပတၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆၶျႃးဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလုင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႇပိူၵ်ႇဢၢင်ႇၶၢဝ် မျၢတ်ႈထွၵ်ႇမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ်ၽၼ်း ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁႂ်ႈပီႈၼွင်ႉတႆး လႆႈယူႇလီမၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။